ႁဝ်းမႃးတူၺ်းၸွမ်းၵၼ်ၶႃႈၼႃႈ။ ၶူဝ်ႈၶႆႇ ဢူဝ်ႈ ၼမ်ႉမၼ်းသႂ်ႇပဵၼ်မေႃႈ လူဝ်ႇပွင်လီထူၼ်ႈ တူၺ်းၶႃႈလူး။ သၢဝ်းၶိုၼ်ႈ သၢဝ်းၶိုၼ်ႈ ပေႃးမူၼ်းတူၵ်းလူင်းတၢင်းလၢင်း ပေႃးတၼ်းၶႆႇ ၼူၵ်ႉၵၸွၵ်ႇထႄႉယဝ်ႉၶႃႈၼႃႈ။ လူဝ်ႇၶႆႇၵေႃႈ ယႂ်ႇလီၼႃႇၶႃႈၼႃႈ။ ပွင်ၶိုၼ်ႈမႃးမူၼ်းမူၼ်းဝႆႉၼေႃႈ။ ပိူဝ်ႈသႂ်ႇၼမ်ႉမၼ်းၼမ်ၼမ် တေပွင်ၸိူင်ႉၼၼ်ၶႃႈၼႃႈ။ တူၺ်းလူး မၼ်းၶႆႇၼူၵ်ႉၵၸွၵ်ႇထႄႉလီလီ။ ၼႆႉၵေႃႈ မႃးတူမ်ႈမၢၵ်ႇၽိတ်ႉထႅင်ႈၶႃႈၼႃႈ။ တူမ်ႈမၢၵ်ႇၽိတ်ႉ ၽၵ်းမီႇလႅင် မီႇႁေႃ မၢၵ်ႇၽိတ်ႉႁႅင်ႈ မၢၵ်ႇၶိူဝ်သူမ်ႈၶဵဝ် တူမ်ႈၵႂႃႇတူမ်ႈမႃး ၶူၼ်းၵႂႃႇၶူၼ်းမႃး ႁူဝ်တေႁဵတ်းႁႅင်းၶႃႈၼႃႈ။ တူမ်ႈသုၵ်းယဝ်ႉ တၵ်းၶိုၼ်ႈမႃး တၵ်းၵႅင်ႈ တၵ်းၶိုၼ်ႈမႃးၶႃႈၼႃႈ။ တၵ်းၶိုၼ်ႈမႃးသႂ်ႇၼႂ်းဝၢၼ်ႇ ႁူဝ်တေႁဵတ်းမေႇၼူးႁႅင်းၶႃႈၼႃႈ။ တႆးၵေႃႉၶဝ် ၸွင်ႇလၢမ်းႁူႉလႆႈၶႃႈ။ ၽႂ်လၢမ်းႁူႉလႆႈၵေႃႈ တႅမ်ႈၶွမ်းမႅၼ်ႉဝႆႉပၼ်